ထိုင်ၼင်ႈထႅင်ႈဝၼ်းၼိုင်ႈမႃး ဢၼ်ပဵၼ်ၼၢင်းၶမိၼ်းၼၼ်ႉၵေႃႈ လႆႈမႃးၸူးတီႈပူႇမေႃၽီၼၼ်ႉထႅင်ႈဝႃႈ ဢမ်ႇႁၢႆဢမ်ႇၶႅၼ်းမႃးသင် မိူၼ်ၵဝ်ႇယူႇၵူၺ်းၼႆသေ ၵမ်းၼၼ်ႉ ပူႇမေႃၽီၼၼ်ႉၵေႃႈ ၸင်ႇလႆႈဢဝ်မေႃႈယႃ တဝ်ႈယႃႈယႃဢွၵ်ႇမႃးသေ မႃးထမ်လႅၵ်ႈဢဝ်တင်း ဢၼ်ပဵၼ်ဝႅၼ်ၼၢင်းၶမိၼ်းၼၼ်ႉယူႇ။ ပေႃႈမေႃၼၼ်ႉ ၸင်ႇလၢတ်ႈထႅင်ႈဝႃႈ ပေႃးၼၢင်းဢဝ်ဝႅၼ်ၼၼ်ႉ မႃးလႅၵ်ႈဢဝ်ယႃႈယႃၼႆႉၸိုင် ၵႃႈယႃႈယႃၵေႃႈ ပေႃႈမေႃတေဢမ်ႇဝူၼ်ႉယဝ်ႉၼႆယူႇ။ ၼၢင်းၶမိၼ်းၼၼ်ႉ ၸင်ႇၶိုၼ်းတွပ်ႇဝႃႈ တေဢမ်ႇလႆႈၶႃႈ ယွၼ်ႉပိူဝ်ႈဝႃႈ ဝႅၼ်ၼႆႉ မီးမႃးၸဵမ်မိူဝ်ႈၵွၼ်ႇလႄႈ ၵႃႈၶၼ်မၼ်းယႂ်ႇၼႃႇၼႆယဝ်ႉ။ ပေႃႈမေႃၼၼ်ႉၵေႃႈ ၸင်ႇဝႃႈထႅင်ႈဝႃႈ ပေႃးၼၼ် ၵဝ်တေသိုဝ်ႉဢဝ်ၵူၺ်း မႂ်းၼၢင်းတေၶၢႆၵႃႈႁိုဝ်လႃႇၼႆယူႇ။ ၼၢင်းၶမိၼ်းၼၼ်ႉၵေႃႈ ၸင်ႇတူၵ်းလူင်းၶၢႆပၼ် ပူႇမေႃၽီၼၼ်ႉသေ ပူႇမေႃၽီၼၼ်ႉၵေႃႈ ၸင်ႇဢဝ်ငိုၼ်းတင်းမူတ်း ဢၼ်မၼ်းမီးယူႇၼၼ်ႉ သိုဝ်ႉဢဝ်ဝႅၼ်ၶူၺ်ႇၼၼ်ႉသေ ၵမ်းၼၼ်ႉ မၼ်းၵေႃႈၸင်ႇလႆႈ ၵႂႃႇၶၢႆၶိုၼ်းတီႈၼႂ်းၵၢတ်ႇ ၵႂႃႇႁႃၵူၼ်းၵႃႉတီႈၼႂ်းၵၢတ်ႇသေ မၼ်းၵႂႃႇႁႃၶၢႆၶိုၼ်းယူႇ။ ဢၼ်ပဵၼ်ပူႇမေႃၽီၼၼ်ႉၵေႃႈ လႆႈမႃးပႆႁႃၼႂ်းၵၢတ်ႇၼၼ်ႉ ႁႃၵူၼ်းၵႃႉဢၼ်တေသိုဝ်ႉဢဝ်ဝႅၼ်ၼၼ်ႉၶိုၼ်းလႄႈ မၼ်းမႃးႁႃယူႇတင်းႁိုင်ၵေႃႈဢမ်ႇႁၼ်။ ၵမ်းၼၼ်ႉ ၶဝ်ၸင်ႇပႆၽၢတ်ႇၵႂႃႇတီႈသႅင်ႇဢၼ်ၼိုင်ႈယဝ်ႉ ၶဝ်ၸင်ႇၵႂႃႇႁၼ်ဝႅၼ်ဢၼ်ၼၼ်ႉ ဝၢင်းတမ်းၶၢႆယူႇတီႈၼႂ်းၵၢတ်ႇလႄႈ မိူၼ်ၸိူင်ႉၼင်ႇဢၼ်ၶဝ်ယိပ်းယူႇၼၼ်ႉၵူၺ်း ဢမ်ႇမီးၵႃႈၶၼ်သင်။ ၵမ်းၼၼ်ႉ ဢၼ်ပဵၼ်ၸၢႆးသႅင်လႄႈ ၼၢင်းၶမိၼ်းၼၼ်ႉ ၸင်ႇမႃးၸုၵ်းယူႇၽၢႆႇၼႃႈၶဝ်ယဝ်ႉ မႃးထၢမ်ဝႃႈ တေမႃးၶၢႆဝႅၼ်ၵႃႈႁႃႉလုင်းၼႆယူႇ။ ၼၢင်းၶမိၼ်းၼၼ်ႉ ၸင်ႇလၢတ်ႈဝႃႈ ႁႃၵူၼ်းတေသိုဝ်ႉဝႅၼ်ယူႇၶႃႈႁႃႉ ပေႃႈမေႃ၊ ဢမ်ႇမီးလေႃႇ ၵူၼ်းတေသိုဝ်ႉ မၼ်းမီးပေႃႈမေႃၵူၺ်းဢိူဝ်ႈ တေသိုဝ်ႉၼႆယဝ်ႉ။ ပေႃႈမေႃၼၼ်ႉ ၸင်ႇၶိုၼ်းလၢတ်ႈဝႃႈ သူလွၵ်ႇၵဝ်ႁႃႉၼႆ သူလႅၼ်ၵဝ်ႁႃႉၼႆ ၼႆယဝ်ႉ။ ဢၼ်ပဵၼ်ၸၢႆးသႅင်ၵေႃႈ ၸင်ႇလၢတ်ႈၶိုၼ်းဝႃႈ ဢၼ်ပေႃႈမေႃယွၵ်ႇလႅၼ်ၵူၼ်းဝၢၼ်ႈၶဝ်ၼၼ်ႉလူး ယဝ်ႉထႅင်ႈ ဢၼ်လႅၼ်ႁႂ်ႈမႄႈၶႃႈတၢႆၼၼ်ႉလူး ၼႆယူႇ။ ၵမ်းၼႆႉ ၵူၼ်းဝၢၼ်ႈၶဝ်ၵေႃႈ လႆႈငိၼ်းၼင်ႇၼၼ်သေ လႆႈႁူႉလွင်ႈတႄႉပေႃႈမေႃၼၼ်ႉယဝ်ႉ။ ဢၼ်ပဵၼ်ပေႃႈမေႃလႄႈ တပႄးမၼ်းၼၼ်ႉၵေႃႈ ၸႂ်လမ် ၶဝ်သွင်ၵေႃႉယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇႁဵတ်းသင်လႆႈ။ လိုၼ်းသုတ်းယဝ်ႉ ၵူၼ်းဝၢၼ်ႈၶဝ် လႆႈမတ်ႉဢဝ်ပေႃႈမေႃလႄႈ လုၵ်ႈၼွင်ႉမၼ်းၼၼ်ႉ မႃးမတ်ႉဝႆႉတီႈၽၢႆႇၼႃႈဝၢၼ်ႈၼၼ်ႉယဝ်ႉ။ ၸၢႆးသႅင်လႄႈ ၼၢင်းၶမိၼ်းၼၼ်ႉၵေႃႈ ဢဝ်ငိုၼ်းဢၼ်လႆႈမႃးတီႈပေႃႈမေႃၼၼ်ႉသေ မႃးၸႅၵ်ႇပၼ်ၵူၼ်းဝၢၼ်ႈၶဝ်ၶိုၼ်း ႁႂ်ႈပေႃးလႆႈမိူၼ်ၵၼ် ၵူႈၵေႃႉၵူႈႁိူၼ်းၶိုၼ်းၼႆယူႇ။ ၵမ်းလိုၼ်းသုတ်းမႃး မေႃၽီၼၼ်ႉ ယွၵ်ႇလႅၼ်ပိူၼ်ႈဝႆႉၸိူင်ႉႁိုဝ် ႁဵတ်းၼိူဝ်ပိူၼ်ႈၸိူင်ႉႁိုဝ်မႃးၵေႃႈ မၼ်းလႆႈၶၢမ်ႇၶိုၼ်းၸိူင်ႉၼၼ်ၵူၺ်း။ ဝူတ်ႈၵမ်ႇဢၼ်ဝႃႈၼၼ်ႉ ဢမ်ႇပႂ်ႉၸၢတ်ႈၼႃႈ တွပ်ႇတႅၼ်းၶိုၼ်းၸၢတ်ႈၼႆႉၵမ်းလဵဝ်ၵူၺ်း။ ယွၼ်ႉပိူဝ်ႈၼၼ်လႄႈ ယႃႇႁဵတ်းဝူတ်ႈၵမ်ႇတေႃႇၽႂ် ယႃႇႁဵတ်းၵူတ်ႉတေႃႇၽႂ် ႁႂ်ႈမေႃသိုဝ်ႈယူဝ်းတေႃႇၵၼ် လႄႈ ႁႂ်ႈမီးမဵတ်ႉတႃႇၼိူဝ်ၵၼ် ႁႂ်ႈမေႃႁၵ်ႉၵၼ်ၵူႈၵေႃႉသေၵမ်း။